ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 14 3 လိူၼ် ပီ 2026 ၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ လၢတ်ႈသုတ်းၵေႃႈ ယၼ်ၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ ဢၼ်တီႈၶႃႈႁဝ်းလႆႈႁၼ်ဝႆႉ လွင်ႈတၢင်းဢၼ် SSPP ၶဝ် ပေႃႉႁႅမ်ၵူၼ်းမိူင်းထႅင်ႈယဝ်ႉ ၼႆၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၼႆႉ တေပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းၸၢႆးဝၼ်း တေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈလႄႈ ႁႂ်ႈမၼ်းပဵၼ်တွၼ်ႈသွၼ် ပုၼ်ႈတႃႇၵူၼ်းတင်းၼမ်ၼၼ်ႉၼႆ ၶႃႈႁဝ်းၸၢႆးဝၼ်း တေၶတ်းၸႂ်သေ ဢွၵ်ႇၶၢဝ်ႇပၼ် လွင်ႈတၢင်းဢၼ်ၸုမ်းသိုၵ်းမိူၵ်ႈလိူင်ႇၸိူဝ်းၼႆႉ ႁဵတ်းတေႃႇၵူၼ်းမိူင်းၼၼ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းယုမ်ႇယမ်ဝႃႈ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP တေႁူႉႁိုဝ် ဢမ်ႇႁူႉၼၼ်ႉတႄႉၵေႃႈ ၶႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ပေႃးပဵၼ်ၽၢႆႇ SSPP ၼႆ မိူဝ်ႈၵႂႃႇပူၼ်ႉမႃးၼႆႉ ပေႃးႁဝ်းၶႃႈယုၵ်ႉယွင်ႈဢၢမ်းၶဝ်ဢိတ်းၼိုင်ႈၼႆ ၶဝ်မႅၼ်ႈႁႅၼ်ႇႁႄ တႃႇတေတႅၼ်ႇ တႃႇတေၼၵ်း တႃႇတေႁဵတ်းႁႂ်ႈပိူၼ်ႈၸင်းၶဝ်ၶိုၼ်းၼၼ်ႉ ၶဝ်တူဝ်တၼ်းဝႆႉတႃႇသေႇ ၸိူင်ႉၼၼ်ၶႃႈၼေႃႈ။ ၶဝ်တူဝ်တၼ်းဝႆႉတႃႇသေႇၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇဢၼ်ၼႆႉသေ မႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇ။ ၵွပ်ႈပိူဝ်ႈသင်လႄႈၼႆ ၸွႆႈၵၼ်ထတ်းသၢင်လႄႈ ၸွႆႈၵၼ်ၶိုၼ်းထတ်းတူၺ်း လွင်ႈတၢင်းၸိူဝ်းၼႆႉ ထုၵ်ႇလီႁဵတ်းႁႃႉ ဢမ်ႇထုၵ်ႇလီႁဵတ်းႁႃႉ ဢၼ်ဝႃႈၼၼ်ႉ ပီႈၼွင်ႉၶဝ် ထွမ်ႇယဝ်ႉၵေႃႈ ပၼ်တၢင်းႁၼ်ထိုင်မႃးတီႈၶႃႈၸၢႆးဝၼ်းလႆႈၼႆၵေႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁၼ်ဝီႇတီႇဢူဝ်ႇယဝ်ႉၼႆ ၶႃႈၸဵပ်းၸႂ် ၸဵပ်းတႄႉၸဵပ်းဝႃႈ လွင်ႈၸဵပ်းၵႅၼ်ႇၼႆႉတႄႉ ၶႃႈဢမ်ႇၸၢင်ႈလၢတ်ႈသေဢိတ်း။ သဵင်ႁွင်ႉႁႃပီႈဢၢႆႈ သဵင်ႁွင်ႉႁႃ ၵေႃႉဢၼ်ပဵၼ်ပီႈဢၢႆႈၼၼ်ႉၼႆ ၵႂႃႇမီးတီႈလႂ် ၸွၵ်းလႂ် ၸဵင်ႇလႂ် ႁဵတ်းသင်လႄႈ လႆႈဢဝ်ၼွင်ႉၸၢႆးပိူၼ်ႈမႃးမတ်ႉသေ ပေႃႉထုပ်ႉၸႅတ်ႈထၢမ်ၸိူင်ႉၼႆ။ ၵဝ်ၶႃႈထႆႇထၢမ်ထိုင်ဝႃႈ ၼႂ်းၸုမ်းၶူဝ်းၶဵဝ် SSPP ႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၸိူင်ႉၼႆၼႆႉ မၼ်းထုၵ်ႇလီပဵၼ်ယူႇၶႃႈႁႃႉ ဢမ်ႇၼၼ် ၵိုင်ႇတၢင်းႁဵတ်းယဝ်ႉၶႃႈႁႃႉ။ ပေႃးၶႃႈဝႃႈၸိူင်ႉၼႆ သူၸဝ်ႈၵေႃႈ သမ်ႉတေၽိတ်းၸႂ်တီႈၶႃႈ တီႈၸၢႆးဝၼ်းထႅင်ႈ။ မိူၼ်ၸိူင်ႉၼင်ႇ ဝၢႆးပၢင်တိုၵ်းတီႈၵျွၵ်ႉမႄးၼၼ်ႉၵေႃႈ ၸုမ်းသိုၵ်းမၢၼ်ႈၶဝ် လႆႈတီႉၺွပ်းၵူၼ်းမိူင်းသေ ပေႃႉထုပ်ႉၸႅတ်ႈထၢမ် ဢဝ်မိတ်ႈၶိတ်ႇၵၢင်လင်ၸႃႉၵႂႃႇၸိူဝ်းၼႆႉ ၶႃႈႁဝ်းတေမႃးဢဝ်ၵႂႃႇၵမ်းဢိတ်းဢိတ်းဢွတ်းဢွတ်း တီႈဢၼ်ပွတ်းပွတ်းလႄႈယၢဝ်းယၢဝ်းမၼ်း ထွမ်ႇၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၸုမ်းယိပ်းၵွင်ႈၵၢင်ႇ SSPP ၶူဝ်းၶဵဝ် ယိပ်းၵွင်ႈသေ ႁဵတ်းၸဝ်ႈဢႃႇၼႃႇၼႆႉ မိူၵ်ႈတႄႉ ႁႅမ်ၼွင်ႉ ထၢင်ႇပီႈဢၢႆႈ တေမႃး။ ၶၢဝ်ႇဝၼ်းထီႉ 12 3 လိူၼ် ပီ 2026 SSPP ဢမ်ႇပေႉမေႃႈပေႃႉၵႃႈ ၵႃၵိၼ် ၵႃမိၼ်ယဝ်ႉ မၢင်လၵ်း ၵူၼ်းဝၢၼ်ႈၼွင်ၵႅင် ၼွင်ၵႅင် ဢိူင်ႇမူၺ်ႇတေႃႇ ၸႄႈဝဵင်းတူၼ်ႈတီး လၵ်ႉပၢႆႈ ၵေႃႉပဵၼ်ပီႈဢၢႆႈ လၵ်ႉပၢႆႈဢွၵ်ႇၼႂ်းၸုမ်း SSPP လႄႈ ယူႇတီႈၸုမ်း ၸိုဝ်ႈ ၼဝ်ႇသၢင်လဝ်ႉ SSPP ၶူဝ်းၶဵဝ် ပဵၼ်လုၵ်ႈၼွင်ႉၸုမ်းၵျႃးၽႅၼ်ႉၶဝ် မိူဝ်းၺွပ်းဢဝ်ၵေႃႉပဵၼ်ၼွင်ႉၸၢႆးမၼ်း မႃးမတ်ႉဝႃးမိုဝ်းသေ ပေႃႉႁႅမ်မိူၼ်ၼင်ႇလႆႈႁၼ်ၼႆႉယဝ်ႉၶႃႈ။ ၸိုဝ်ႈၵေႃႉပၢႆႈပဵၼ်ၸၢႆးၶမ်းပၢင်ႇ ယူႇၼႂ်းတပ်ႉၸုမ်း 97987 ဢၼ်ယူႇဝႆႉတီႈဝၢၼ်ႈၼွင်ၵႅင်ႉ ၸိုဝ်ႈၽူႈဢွၼ်ႁူဝ် ၸိုဝ်ႈၽူႈဢွၼ်ႁူဝ် ႁွင်ႉၸၢႆးသႃႇလူႇ မၼ်းယူႇၼႂ်းငဝ်ႈၸုမ်း မၼ်းယူႇၼႂ်းငဝ်ႈၸုမ်းၸဝ်ႈသေႃးသေ လႆႈၶၢႆႉမႃး မႃးႁဵတ်း ဢေႃႇတႃႇလီႇ ၸၢႆးသႃႇလူႇသေပၢႆႈ ပၢႆႈမိူဝ်ႈၼႂ်းဝၼ်းထီႉ 9 3 လိူၼ် ပီ 2026 ၼၼ်ႉၼႆယဝ်ႉ။ မၢႆတွင်းလွင်ႈပေႃႉႁႅမ်ၸိူင်ႉၼႆၼႆႉ ၸုမ်း SSPP ၶူဝ်းၶဵဝ် တိုၼ်းႁဵတ်းမႃးပၢၼ်သိုပ်ႇပၢၼ်ယဝ်ႉ။ မိူဝ်ႈၽွင်းၶဝ်ထၢင်ႇၽိတ်း မေႃသွၼ်ၸၢႆးႁၢၼ်ၶိူဝ်း ထုၵ်ႇ SSPP မတ်ႉၵႂႃႇပေႃႉထုပ်ႉ ၸမ်ထိုင်ဢသၢၵ်ႈၼၼ်ႉၵေႃႈ မတ်ႉၽႅၼ် ၸိူင်ႉၼႆသေ ပေႃႉႁႅမ် 63 ၵမ်း လႆႈၼွၼ်းဢၢပ်ႇလိူတ်ႈ 22 ဝၼ်း ဝူၼ်ႉမိူဝ်ႈလႂ်မႂ်ႇမိူဝ်ႈၼၼ်ႉ။ လွင်ႈမိူၵ်ႈလိူင်ႇသိုၵ်းၶူဝ်းၶဵဝ် ၸိုဝ်ႈၼဝ်ႈ SSPP လုၵ်ႈၼွင်ႉတပႄးၸုမ်းၵျႃးၽႅၼ်ႉ လႄႈ ၸုမ်းၵႃႉယႃႈဝႃႉၶဝ်ၼႆႉ မီးဝႆႉယူႇၼႂ်းတႃ ၼႂ်းၸႂ်တႃႇသေႇ။ ဢိင်ၶၢဝ်ႇပိုၼ်ႉတီႈသေ ၸၢႆးႁၢၼ်ၶိူဝ်း ဝဵင်းၸဝ်ႈၾႃႉႁၢႆ ဝၼ်းထီႉ 12 3 လိူၼ် ပီ 2026 ၼႃႇ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈလႆႈမႃးထွမ်ႇလႆႈႁၼ်ၶၢဝ်ႇၸိူင်ႉၼႆယဝ်ႉၼႆ ဢၼ်လီၸဵပ်းၸႂ်ၼႆႉ ႁဵတ်းသင်လႄႈ ၵေႃႉဢၼ်ပၢႆႈၼၼ်ႉ ႁဵတ်းသင်သူဢမ်ႇၸွမ်းၺွပ်းမၼ်း၊ ၵေႃႉဢၼ်ယူႇၼၼ်ႉ တွင်ႇမၼ်းႁူႉတၢင်းၽိတ်း ၵေႃႉဢၼ်ပၢႆႈ။ ဢၼ်ၼႆႉၶႃႈ ၸွင်ႇမၼ်းႁူႉတၢင်းၽိတ်း ၵေႃႉဢၼ်ပၢႆႈ၊ ယဝ်ႉ ၵေႃႉဢၼ်ပၢႆႈၼၼ်ႉ ၸွင်ႇမၼ်းလၢတ်ႈတၢင်းႁိူၼ်းဝႃႈ မၼ်းပၢႆႈ။ ၵမ်းၼႆႉ တူဝ်လႂ်ၽိတ်း ပိူၼ်ႈဢဝ်တူဝ်ၼၼ်ႉ။ ၵူၺ်းၵႃႈ ၸုမ်းၶူဝ်းၶဵဝ် SSPP ၼႆႉ တူဝ်ဢၼ်ၽိတ်း ၶဝ်ဢမ်ႇဢဝ်လႆႈ၊ ၶဝ်သမ်ႉၵႂႃႇဢဝ်တူဝ်ဢၼ်ဢမ်ႇၽိတ်းၼၼ်ႉ မႃးႁဵတ်းပၼ်တၢမ်ႇၸိူင်ႉၼႆၼၼ်ႉ မၼ်းထုၵ်ႇလီပဵၼ်ယဝ်ႉၶႃႈႁႃႉ။ ထုၵ်ႇလီပဵၼ်ၼႂ်းတပ်ႉသိုၵ်း ဢၼ်ပဵၼ်ဝႃႈ တပ်ႉသိုၵ်းပေႃႈမႄႈပီႈၼွင်ႉၵူၼ်းမိူင်းယူႇႁႃႉ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈၸႄႉ ၶႂ်ႈၼႄး ၶႂ်ႈၸင်း ၸုမ်းၶူဝ်းၶဵဝ်ၼႃႇ ဢမ်ႇၸႂ်ႈ။ ၵူၺ်းၵႃႈ မၢင်လွင်ႈမၢင်မဵဝ်း ဢၼ်မၼ်းပုင်ႇၽၢင်ႁၢင်ႈ မၼ်းပေႃႇပွၵ်ႈဢွၵ်ႇမႃးၼၼ်ႉ မၼ်းလီၸဵပ်းၸႂ်တႄႉတႄႉၶႃႈဢေႃႈ။ ႁဵတ်းသိုၵ်းၵိၼ်ၸၢင်ႈၼႆႉ ဢမ်ႇလူဝ်ႇလႆႈပေႉၵိၼ်ၵူၼ်းမိူင်းၵေႃႈလႆႈၶႃႈယဝ်ႉ။ ႁဵတ်းသိုၵ်းၶီႈၶႃႈပိူၼ်ႈၼႆႉ ဝႃႈလႃႈၵေႃႈ ပေႃးဢမ်ႇႁဵတ်းမိူၵ်ႈတေႃႇပေႃႈမႄႈပီႈၼွင်ႉၵူၼ်းမိူင်း ပိူၼ်ႈဢွႆႇၶဝ်ႈသူႁႃႉ၊ ပိူၼ်ႈလဵင်ႉၶဝ်ႈသူႁႃႉ၊ ပိူၼ်ႈၸၢႆႇငိုၼ်းသူႁႃႉ ၶႂ်ႈဝႃႈၼႆၶႃႈဢေႃႈ ၼႃႇ။ လွင်ႈတၢင်းႁွင်ႉႁႃပီႈဢၢႆႈမၼ်း ၵေႃႉဢၼ်လၵ်ႉပၢႆႈၵႂႃႇၼၼ်ႉ ၵဝ်ၶႃႈဢမ်ႇၸႂ်ႈပီႈဢၢႆႈမၼ်းၵေႃႈ ၵဝ်ၶႃႈၸဵပ်းႁႅင်းၼႃႇယဝ်ႉၶႃႈ။ ယႃႇဝႃႈပီႈဢၢႆႈမၼ်းၼၼ်ႉ တေၶဝ်ႈမႃးၼႂ်းမုၵ်ႉၸုမ်းသူၶိုၼ်းၶႃႈလႃႈ။ ပေႃးမၼ်းလႆႈၵွင်ႈၵႂႃႇ မၼ်းႁၼ်ၵေႃႉဢၼ်ၵႂႃႇပေႃႉထုပ်ႉၼွင်ႉၸၢႆးမၼ်းၼၼ်ႉၼႆႉ ဢွၵ်းဢေႃမိူဝ်းဝၢၵ်ႇဝိူဝ်ၵမ်းလဵဝ်ၶႃႈ။ ၵဝ်တေၶႃႈလႄႈ ၵဝ်ၶႃႈတေလၢတ်ႈၼႄႁဵတ်းသေ ပေႃးပဵၼ်ၵဝ်ၶႃႈၶႃႈၼႃႇ ၵဝ်ၶႃႈတေၵႂႃႇဢဝ်ဢွၵ်းမိူဝ်းမႃးတႃးသူၼ်တိၼ်ၶၢပ်ႇၵဝ်ၶႃႈၵွၼ်ႇဢေႃႈၼႃႇ။ တေလၢတ်ႈၼႄ ၵဝ်ၶႃႈပဵၼ်ၵူၼ်းဢၢၼ်ႇၶၢဝ်ႇဝႆႉ။ ပေႃးလႆႈႁၼ်ၸိူင်ႉၼႆယဝ်ႉ လွင်ႈၸဵပ်းသႅပ်ႇၼႂ်းၸႂ်ၼႆႉ မၼ်းၶိုၼ်းၽိူၼ်ႉၶိုၼ်ႈမႃးထႅင်ႈၵမ်းၼိုင်ႈၶႃႈ။ ဝႃႈလႃႈၵေႃႈ ၼႂ်းၸုမ်းၶူဝ်းၶဵဝ် SSPP ၼႆႉ လွင်ႈတၢင်းလီၼႆႉ သူဢမ်ႇဢၢၼ်းႁဵတ်းလႆႈႁႃႉ။ ပေႃးဢမ်ႇႁဵတ်းမဵဝ်းၵေႃႈ ႁဵတ်းထႅင်ႈမဵဝ်း၊ ပေႃးဢမ်ႇႁဵတ်းမဵဝ်းၵေႃႈ ႁဵတ်းထႅင်ႈမဵဝ်း။ ပေႃးပဵၼ်ၸီးၵၢၼ်းသိုၵ်းၼႆႉ တူဝ်ဢၼ်သူယၢမ်ႈၼႄးၶုၼ်သႃႇဝႃႈ ၶုၼ်သႃႇၼႆႉ မိူၵ်ႈတေႃႇတႆးႁဝ်းၼႃႇ။ ပေႃးပဵၼ်ၶုၼ်သႃႇ ပေႃးသိုၵ်း လုၵ်ႈသိုၵ်းမၼ်းၼၵ်းပၢႆႈ မိူဝ်းႁႅမ်တၢႆပႅတ်ႈပႃး ပေႃႈမၼ်းမီး ၼႂ်းဝၼ်းမိူဝ်ႈၼႆႉ ဢၵျၢင်ႉတၢင်းၵႅၵ်ႉၼၼ်ႉ သူဢဝ်ၵႂႃႇသႂ်ႇၼႂ်းမုၵ်ႉၸုမ်းသူတင်းမူတ်း ႁဝ်းသဝ်းၸႂ်ၼႆႉ ၸွင်ႇၸႂ်ႈၶႃႈ။ ၵူၼ်းၼိုင်ႈၵေႃႉ မႃးထေပေႃႉ ပိၼ်ႇၵၼ်ပေႃႉ ပိၼ်ႇၵၼ်ႁႅမ်။ ၵဝ်ၶႃႈထၢင်ႇတႄႉ ဢၼ်မၼ်းၸၢႆး ဢၼ်ၵေႃႉဢၼ်သူမတ်ႉမၼ်းၸၢႆးႁေပေႃႉယူႇၼၼ်ႉ မၼ်းပဵၼ်ၵေႃႉဢၼ်ဢွႆႇၶဝ်ႈသူၵေႃႉၼိုင်ႈၵႂႃႇၼႃႇ ၵဝ်ၶႃႈထၢင်ႇတႄႉ ၼႃႇ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈ။ လွင်ႈတၢင်းၸဵပ်း လွင်ႈတၢင်းသႅပ်ႇ ပေႃးဢၼ်ၵိၼ်ၶဝ်ႈၵူၼ်းမိူင်း ၶိုၼ်းပေႃႉၵူၼ်းမိူင်းႁဵတ်းၼႆၼႆႉ ၼႃႇသေမႃၵႂႃႇၼေႃႈ။ ၶႃႈတေလၢတ်ႈၼႄ ၼႃႇ ၵိၼ်ၶဝ်ႈၵူၼ်းမိူင်း ၶိုၼ်းပေႃႉၵူၼ်းမိူင်း ႁဝ်းဢွႆႇၶဝ်ႈမႃၼၼ်ႉ မႃမၼ်းတေဢမ်ႇၶူပ်းႁဝ်းၶဝ်ႈ။ ပေႃးတေလၢတ်ႈသိုဝ်ႈသိုဝ်ႈ ပဵၼ်လုၵ်ႈၼွင်ႉၽႂ် ပဵၼ်တပႄးၽႂ် ၽူႈဢွၼ်ႁူဝ်ပဵၼ်ၵေႃႉလႂ် လီလႆႈဢဝ်တၢင်းၽိတ်းၶဝ်ႈ လွင်ႈတၢင်းၸိူဝ်းၼႆႉ။ ပေႃးၵဝ်ၶႃႈတေမႃးလၢတ်ႈၼႄသူၸဝ်ႈ ၼိုင်ႈ ၵူၼ်းသိုၵ်းသူဢၼ်လၵ်ႉပၢႆႈၼၼ်ႉ မၼ်းဢမ်ႇၵဵဝ်ႇၶွင်ႈၵၼ်သင်တင်းႁိူၼ်း၊ မၼ်းပၢႆႈဢွၵ်ႇၵႂႃႇၵေႃႈ မၼ်းဢမ်ႇလႆႈပၢႆႈမိူဝ်းထိုင်ႁိူၼ်း ၼႃႇ။ ဢၼ်မၼ်းၶဝ်ႈၵႂႃႇႁဵတ်းသိုၵ်းသူၼၼ်ႉ မၼ်းပဵၼ်တူၵ်းၼႃႈႁိူၼ်းႁႃႉ၊ ဢမ်ႇၼၼ် မၼ်းပဵၼ်သိုၵ်းၵိၼ်ၸၢင်ႈႁႃႉ၊ ဢမ်ႇၼၼ် မၼ်းၸပ်းႁိၼ်ႉယႃႈႁေ သူၵႂႃႇၽႅတ်ႈယႃႈႁေ ၺွပ်းမၼ်းႁဵတ်းသိုၵ်းႁႃႉၼႆ။ ဢၼ်ၼႆႉ သူသမ်ႉမေႃထတ်းသၢင်ၶႃႈလူး ၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉ ဢၼ်သူဢဝ်ၵႂႃႇႁေ လူၺ်ႈဢမ်ႇပႃးၸႂ်ၵႂႃႇၼၼ်ႉ ၵႂႃႇယူႇၼႂ်းမုၵ်ႉၸုမ်းသူ လၵ်ႉပၢႆႈ။ ၵမ်းၼႆႉ လၵ်ႉပၢႆႈၼၼ်ႉ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်း တွင်ႇႁူႉသင် ဢမ်ႇႁူႉသင်ႁႃႉ။ ၵူၺ်းၵႃႈ ၸုမ်းသူသမ်ႉၵႂႃႇၺွပ်းဢဝ်ၸုမ်းၸိူဝ်ႉၶိူဝ်းပီႈၼွင်ႉၼၼ်ႉ ဢၵျၢင်ႉတၢင်းၵႅၵ်ႉဢၼ်ၼႆႉ သူတိုၼ်းပႅတ်ႈလႆႈၶႃႈႁႃႉ။ ဝႃႈလႃႈၵေႃႈ မၼ်းၽုၵ်ႇၽင်မႃးၼႂ်းႁူဝ်သူ တႄႇမိူဝ်ႈၵိူတ်ႇဢွၵ်ႇတွင်ႉႁွင်ႈသႆႈမႄႈသူ ပေႃႈသူမႃးၶႃႈႁႃႉ။ ၶႂ်ႈဝႃႈၼႆၶႃႈ ၼႃႇ။ လွင်ႈတၢင်းၸဵပ်းၵႅၼ်ႇၼႆႉ မၼ်းၸဵပ်းၵႅၼ်ႇႁႅင်းၼႃႇၶႃႈ။ ၵဝ်ၶႃႈတိုၵ်ႉယုၵ်ႉယွင်ႈဝႃႈ တႆးႁဝ်းတေၽွမ်ႉၵၼ်၊ တႆးႁဝ်းၶႃႈတေဝၢႆႇၼႃႈၶဝ်ႈၸူးႁႃၵၼ်။ ဢၼ်ၼႆႉၶႃႈ ဢၵျွင်းဝႃႈ ဢၵျၢင်ႉတၢင်းၵႅၵ်ႉသူၼၼ်ႉ ဢမ်ႇလူဝ်ႇလႆႈႁႂ်ႈမီးမိုဝ်းထီႉသၢမ်ၶဝ်ႈမႃး။ သူတိုၼ်းတေႁဵတ်းႁႂ်ႈၵူၼ်းမိူင်းၸင်းသူ၊ ႁဵတ်းႁႂ်ႈၵူၼ်းမိူင်းဢမ်ႇၼႃႇလူဝ်ႇသူ၊ ႁဵတ်းႁႂ်ႈၵူၼ်းမိူင်းဢမ်ႇၶႂ်ႈဢွႆႇၶဝ်ႈသူၼၼ်ႉၵူၺ်းၶႃႈၼႃႇ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်း ႁင်းၽႂ်မၼ်းၶႃႈ။ ၵိၼ်ၶဝ်ႈတႆး ၶိုၼ်းပေႃႉတႆး၊ ဢဝ်လုၵ်ႈလၢၼ်တႆးၶိုၼ်း ဢဝ်လုၵ်ႈလၢၼ်တႆးတၢႆ ၸုမ်းပႅတ်ႇလၢႆႁႃႉ ၸုမ်းမိူၵ်ႈႁႃႉ ၸုမ်းသတ်ႉတဝႃႇတၢႆပဵၼ်ႁႃႉ ဢၼ်ၼႆႉၶဝ် ၵဝ်ၶႃႈၶႂ်ႈထၢမ် လွင်ႈပိူင်ပဵၼ်ၸိူဝ်းၼႆႉ ပိူၼ်ႈႁဵတ်းတေႃႇၵူၼ်းမိူင်းႁဝ်းၶႃႈ ပေႃးလီၽိတ်းၸႂ် ႁဝ်းသမ်ႉဢွၼ်ႁူဝ်ထူဝ်းၼႃႈႁေ တႃႇတေပေႉၵိၼ်ၵူၼ်းမိူင်း တႃႇတေႁဵတ်းႁႂ်ႈပိူၼ်ႈႁၼ်ႁေ ၶိုၼ်းပေႉၵိၼ်တႆးႁဝ်းၶႃႈၼၼ်ႉ။ ၼႂ်းမုၵ်ႉၸုမ်းသူၼၼ်ႉ ၵိၼ်ၶဝ်ႈႁႃႉ ၵိၼ်ၶီႈ ၶႂ်ႈဝႃႈၼႆၶႃႈ။ ပေႃးၵိၼ်ၶဝ်ႈတေမီးဢွၵ်း၊ ပေႃးၵိၼ်ၶီႈတေလႆႈပႂ်ႉႁဝ်ႇ ပႂ်ႉႁွၼ် ပႂ်ႉၶူပ်းၶႃႈ။ ၸွင်ႇႁူႉၼႄႇ ၵၢၼ်တီႈသူၸဝ်ႈႁဵတ်းၼႆႉ။ ၵဝ်ၶႃႈပဵၼ်ၵူၼ်းလၢတ်ႈၶၢဝ်ႇၵေႃႉၼိုင်ႈ၊ ပေႃးလႆႈႁၼ်ၶၢဝ်ႇၸိူင်ႉၼႆဢေႃႈ ၸႂ်မၼ်းဝၢင်ႇဝိူဝ်ႈႁႅင်းၼႃႇၶႃႈၼႃႇ၊ ၸႂ်မၼ်းဝၢင်ႇဝိူဝ်ႈႁႅင်းၼႃႇၶႃႈ။ ၵွပ်ႈသင်လႄႈ ၸႂ်ဢၼ်ဝၢင်ႇဝိူဝ်ႈႁႅင်းၼႆႉ မၼ်းပွင်ႇဝႃႈသင်၊ မၼ်းပွင်ႇဝႃႈ မုၵ်ႉၸုမ်းသူၼၼ်ႉ ႁဵတ်းတႃႇၽႂ်၊ ႁဵတ်းတႃႇၵူၼ်းမိူၵ်ႈၵူၼ်းလိူင်ႇ။ ပေႃးဢမ်ႇၸႂ်ႈၵူၼ်းမိူၵ်ႈၵူၼ်းလိူင်ႇ ပေႃးဢမ်ႇၸႂ်ႈၸုမ်းၵႃႉယႃႉ ပေႃးဢမ်ႇၸႂ်ႈၸုမ်းၵျႃႇၽႅတ်ႉ သူဢမ်ႇဢၢၼ်းဢဝ်ႁဵတ်းဢူၺ်းလီသူ၊ သူဢမ်ႇဢၢၼ်းဢဝ်ႁဵတ်းပေႃႈႁဵတ်းမႄႈသူ။ မိူၼ်ၸိူင်ႉၼင်ႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးၼႆႉ သူၵဵပ်းသိုၵ်းၵေႃႈတီႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇၵဵပ်းတၢင်ႇၸၢဝ်းၶိူဝ်း ပိူၼ်ႈႁႅမ်ႁူဝ်သူပႅတ်ႈ သူတမ်းႁတ်းတၵ်ႉသဵင်ႈၸႂ်ၶႃႈ။ ၸုမ်းယိပ်းၵွင်ႈၵၢင်ႇၶူဝ်းၶဵဝ် ၼႂ်းမိူင်းတႆးပွတ်းႁွင်ႇ သိုၵ်းလွႆ သိုၵ်းၵူဝ်းၵၢင်ႉ ပိူၼ်ႈႁႅမ်တၢႆပႅတ်ႈသူလဵၼ်ႈ။ မႃးမိူင်းတႆးပွတ်းၸၢၼ်း သိုၵ်းဝႃႉၸီႉသင်ႇ ၵေႃႉလႂ်ဢမ်ႇႁဵတ်းၸွမ်း ႁႅမ်တၢႆပႅတ်ႈ။ ပေႃးပိူၼ်ႈႁႅမ်တၢႆပႅတ်ႈ တႆးၼႆ ၸုမ်းၶူဝ်းၶဵဝ် SSPP ဢၼ်ပဵၼ်ၽူႈယႂ်ႇၵူၼ်းလူင်ၼၼ်ႉ လႅပ်ႈလီၸႂ်ၼႃႇ ယုမ်ႉယုမ်ႉၶူဝ်ၶူဝ် ၼႃႈဝီၼႃႈဝိူၼ် ဢိူၼ်ဢိူဝ်ႈသၢဝ်းၼၢဝ်း ဢဵၼ်ယၢဝ်းမီးဢွၵ်းဢေႃ။ ပေႃးၵဝ်ၶႃႈဝႃႈၼႆ သမ်ႉတေၽိတ်းၸႂ်ၶႃႈ။ ၵဝ်ၶႃႈလၢတ်ႈသိုဝ်ႈသိုဝ်ႈ ပေႃးတူၺ်းဢသၢၵ်ႈတႄႉ လီၼပ်ႉယမ်ၶဝ်။ ၵူၺ်းၵႃႈ ပေႃးတူၺ်းတၢင်းဝူၼ်ႉတၢင်းၸဵၼ်းၸႃးလႄႈ ပၢႆးပိၺ်ႇၺႃႇၶဝ်ၼၼ်ႉ ၸပ်းၽႃႇတိၼ်ၶဝ် ၸၢႆးဝၼ်း တင်းလၢင်ႉဢွၵ်ႇပႅတ်ႈၶႃႈၼႃႇ။ ၽႂ်ၶႂ်ႈၽိတ်းၸႂ်ၵေႃႈ ၽိတ်းၸႂ်ၶႃႈလႃႈ။ ပေႃးသူၽိတ်းၸႂ်ၶိုၼ်းၵႂႃႇ ယွပ်းပေႃႉထုပ်ႉၸႃႉ ဢၼ်ၶဝ်မတ်ႉၵူၼ်းၽႅၼ် ဝႃႈပေႇပိၵ်ႇၼၼ်ႉဢေႃႈ ပေႃႉၼၼ်ႉ ၵႂႃႇမတ်ႉမႃး ႁႂ်ႈပေႃႉထုပ်ႉၼႄၵူၼ်းမိူင်းၶိုၼ်းၼႃႇ။ ပေႃးၶႂ်ႈၵူၼ်းမိူင်းပဵၼ်ၸႂ်သူၶိုၼ်းၵွၼ်ႇ ၵဝ်ၶႃႈလၢတ်ႈသိုဝ်ႈသိုဝ်ႈ ၵဝ်ၶႃႈဢမ်ႇၵမ်ႉထႅမ်ပၼ်ႁႅင်းလွၵ်ႈၶူးၶႃႈ။ ထၢင်ႇထိူမ်ဢိတ်းဢွတ်းၵေႃႈ ပေႃႉထုပ်ႉ၊ ထၢင်ႇထိူမ်ဢိတ်းဢွတ်းၵေႃႈ ၸႅတ်ႈထၢမ် လၢၵ်ႈၼၢၵ်ႈတႅၼ်ႇ ၸုမ်းပႅတ်ႇလၢႆၸိူင်ႉသူၼႆႉ ႁဵတ်းၵၢၼ်ၸိူဝ်ႉၸၢတ်ႈႁႃႉ၊ ႁဵတ်းၵၢၼ်တႃႇပႂ်ႉမိူၵ်ႈႁေ ပေႉၵိၼ်ၶဝ်ႈ ပႂ်ႉယွၼ်းၵိၼ်ၶဝ်ႈၵူၼ်းမိူင်း။ ၸႂ်ႉလွၵ်းလၢႆးမိူၵ်ႈမိူၵ်ႈၼႆႉ ပေႃးဢမ်ႇၸႂ်ႉလွၵ်းလၢႆးမိူၵ်ႈၼႆ ၵူဝ်ဢမ်ႇလႆႈသတ်ႉၶဝ်ႁႃႉ၊ ၶႂ်ႈဝႃႈၼႆၶႃႈ။ ႁႃႉ ပေႃးၶႃႈမႃးထတ်းၸိူင်ႉၼႆၼႆႉ မၼ်းလီၸဵပ်းၸႂ် ႁၼ်ယဝ်ႉၼႆႉ မၼ်းၵႅၼ်ႇၼႂ်းႁူဝ်ၸႂ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ဝၢႆးသေ SSPP လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ယဝ်ႉ သိုၵ်းမၢၼ်ႈ ၺွပ်းဢဝ်ၵူၼ်းမိူင်း ဝၢၼ်ႈပုင်ႇဝူဝ်း ႁႃႈၵေႃႉ ၵႂႃႇထတ်းထၢမ် ပေႃႉထုပ်ႉ ဢဝ်မိတ်ႈၶိတ်ႇလင်ၵူၼ်းဝၢၼ်ႈ။ ဝၼ်းထီႉ 13 3 လိူၼ် ပီ 2026 ၶိုၼ်းလိူၼ် ဝၢႆးသေ တပ်ႉသိုၵ်းတႆး SSPP ၶီႈၶႃႈၸုမ်းၵျႃးၽႅၼ်ႉ လႄႈ ပဵၼ်လုၵ်ႈၸုမ်း FPNCC လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ဢၼ်ပဵၼ်တပႄးဝႃႉ ၸုမ်းၵႃႉယႃႈလူင် ဢၼ်မီးဝႆႉႁူင်းတူမ်ႈယႃႈ ၼႂ်းမိူင်းတႆး ပေႃးၸွတ်ႇၵႂႃႇသဵင်ႈၵူႈတီႈၼၼ်ႉ လႄႈ ၶွင်ႇသီႇသိုၵ်းမၢၼ်ႈ လႆႈပဵၼ်ပၢင်တိုၵ်းၵၼ် ႁိမ်းဝၢၼ်ႈပုင်ႇဝူဝ်း ၼႂ်းၸႄႈဝဵင်းၵျွၵ်ႉမႄး ၸႄႈမိူင်းတႆးပွတ်းႁွင်ႇ မိူင်းတႆးပွတ်းႁွင်ႇ ဢၼ်ပဵၼ်ပိုၼ်ႉတီႈ ပႃႇတီႇတူၵ်းတႅမ်ႇၸိုင်ႈတႆး SSPP ပႃႇတီႇတူၵ်းတႅမ်ႇၸိုင်ႈတႆး SSPP တူင်ႉၼိုင်ဝႆႉယဝ်ႉၼၼ်ႉ ၶွင်ႇသီႇသိုၵ်းမၢၼ်ႈ ၶဝ် ၶဝ်ႈတီႉၺွပ်းဢဝ်ၵူၼ်းဝၢၼ်ႈ ၼႂ်းပိုၼ်ႉတီႈၵႂႃႇ ဢမ်ႇယွမ်းႁႃႈၵေႃႉ လႆႈႁူႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 10 3 လိူၼ် ပီ 2026 ၼၼ်ႉ သိုၵ်းမၢၼ်ႈတင်းတပ်ႉ ၶမယ 506 ဢဝ်ၶေႃႈဢၢင်ႈဝႃႈ သွၵ်ႈတဝ်ၽဵဝ်ႈမူၺ်ႉၸုမ်းၵျႃးၽႅၼ်ႉၼႆသေ ဢဝ်ႁႅင်းသိုၵ်းမွၵ်ႇပၢၵ်ႇ ထူဝ်းၶဝ်ႈၵႂႃႇ တၢင်းၼႂ်းထုင်ႉပုင်ႇဝူဝ်းၼၼ်ႉသေ ယၢမ်းၵၢင်ၼႂ် 11 မူင်းပၢႆ သမ်ႉၵႂႃႇၺႃး သိုၵ်းတႆးႁိမ်းပႃႇႁဵဝ်ႈ ဝၢၼ်ႈၼိူဝ်လွႆ ဢၼ်မီးၼႂ်းၵႄႈၵၢင် ဝၢၼ်ႈလိူဝ်လွႆ လႄႈ ဝၢၼ်ႈပုင်ႇဝူဝ်းၼၼ်ႉသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် ႁိုင်မွၵ်ႈ 1 ၸူဝ်ႈမူင်း ၼႆယဝ်ႉ။ ၼႂ်းပၢင်တိုၵ်း ၽၢႆႇသိုၵ်းမၢၼ်ႈ တၢႆၼိုင်ႈၵေႃႉ လႄႈ ၵႃးသိုၵ်းမၢၼ်ႈၵွႆၼိုင်ႈလမ်း ႁဵတ်းႁႂ်ႈသိုၵ်းမၢၼ်ႈ ၸႂ်လမ်သႂ်ႇၵမ်သေ ဝၢႆးၼၼ်ႉ ၽိူဝ်ႇထိုင်မႃး ၼႂ်းယၢမ်းႁူဝ်ၶမ်ႈ 5 မူင်း 45 မိၼိတ်ႉၼၼ်ႉ သိုၵ်းမၢၼ်ႈ မၢပ်ႇၼႄဝႃႈ ၵူၼ်းဝၢၼ်ႈ ၵဵဝ်ႇၶွင်ႈၵၼ်တင်း တပ်ႉသိုၵ်းတႆး ၼႆသေ ၶဝ်ႈၵႂႃႇၺွပ်းဢဝ်ၵူၼ်းဝၢၼ်ႈပုင်ႇဝူဝ်းၵႂႃႇ ထတ်းထၢမ်ႁၢဝ်ႈႁႅင်း ဝႃႈၼႆ။ ၵူၼ်းမိူင်းပိုၼ်ႉတီႈ ၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ သိုၵ်းမၢၼ်ႈၶဝ် ဝၢႆးသေၶဝ်ပဵၼ်ပၢင်တိုၵ်းၵၼ်တင်းသိုၵ်းတႆးယဝ်ႉၼၼ်ႉ ၶဝ်ႈမႃးတီႈၼႂ်းဝၢၼ်ႈသေ ၶဝ်ႈသွၵ်ႈတဝ်ၸွမ်းၼႂ်းဝၢၼ်ႈ ႁႃပိုတ်ႇပတူႁိူၼ်းလင်ၼိုင်ႈယဝ်ႉလင်ၼိုင်ႈသေ မၢပ်ႇၼႄဝႃႈ ၵူၼ်းဝၢၼ်ႈၵဵဝ်ႇၶွင်ႈၵၼ်တင်းသိုၵ်းတႆးၼႆသေ တီႉၺွပ်းဢဝ်ၵူၼ်းၼႂ်းဝၢၼ်ႈၵႂႃႇႁႃႈၵေႃႉ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵေႃႈ ဢမ်ႇႁတ်းဢွၵ်ႇႁိူၼ်း ဢွၵ်ႇဝၢၼ်ႈၵႂႃႇတၢင်းလႂ်ၶႃႈ။ သိုၵ်းမၢၼ်ႈၼႆႉ ၶဝ်ႈၵႂႃႇပၵ်းသဝ်း ၸွမ်းၵျွင်းမုၼ်ၸဝ်ႈဝႆႉဢေႃႈ။ ၵူၼ်းဝၢၼ်ႈဢၼ်ၶဝ်တီႉၺွပ်းၵႂႃႇၼၼ်ႉၵေႃႈ ၶဝ်ဢဝ်ၵႂႃႇဝႆႉတီႈလႂ်တႄႉ ၶႃႈဢမ်ႇပႆႇလႆႈႁူႉၶႃႈ လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇ SSPP Info သိုဝ်ႇၶၢဝ်ႇ SSPP Info လၢတ်ႈဝႆႉဝႃႈ သိုၵ်းမၢၼ်ႈ တပ်ႉတိၼ်ဝႆးၼႆႉၶႃႈၼေႃႈ တပ်ႉတိၼ်ဝႆး ၶမရ 506 ဢၼ်ပၵ်းသဝ်းဝႆႉ ယူႇၼႂ်းထုင်ႉၼမ်ႉလၼ်ႈၼၼ်ႉ ႁွင်ႉဢဝ်ၵူၼ်းဝၢၼ်ႈပုင်ႇဝူဝ်း ဢဝ်ပႃးၵႃးသုၼ်ႇတူဝ်ၶဝ်ႈၵႂႃႇ ၸူႉတုမ်ၵၼ် ၼႂ်းဝၢင်းၵျွင်းမုၼ်ၸဝ်ႈယဝ်ႉ။ ၵူၼ်းသိုၵ်းမၢၼ်ႈၶဝ် သွၵ်ႈတဝ်ၸွမ်းၼႂ်းႁိူၼ်း ၼႂ်းယေးၵူၼ်းမိူင်းယဝ်ႉသေဢမ်ႇၵႃး တီႉၺွပ်းဢဝ်ၵူၼ်းၸၢႆးၼႂ်းဝၢၼ်ႈပုင်ႇဝူဝ်း ၵႂႃႇၸႅတ်ႈထၢမ်သေ ၽွင်းၶဝ်ၸႅတ်ႈထၢမ်ၼၼ်ႉၵေႃႈ မီးလွင်ႈပေႃႉထုပ်ႉၵူၼ်းဝၢၼ်ႈသေ ပၢႆဢဝ်မိတ်ႈထႅၵ်ႇၸွမ်းၵွင်းလင်ၵူၼ်းဝၢၼ်ႈ ၸဵမ်ၸိူဝ်းၼႆႉဝႃႈၼႆ။ ၵူၼ်းဝၢၼ်ႈဢၼ်ၺႃးသိုၵ်းမၢၼ်ႈတီႉၺွပ်းၵႂႃႇၸႅတ်ႈထၢမ်သေ ဢမ်ႇပႆႇပွႆႇပၼ်ၶိုၼ်း ဢမ်ႇပႆႇပွႆႇပၼ်ၶိုၼ်းၼၼ်ႉ ၸိုဝ်ႈႁွင်ႉ ၸၢႆးမေႃႇ ဢႃႇယု 22 ပီ၊ ၸၢႆးမိူင်းႁၢၼ် ဢႃႇယု 25 ပီ၊ ၸၢႆးထုၼ်းႁၢတ်ႇ ဢႃႇယု 44 ပီ၊ ၸၢႆးထုၼ်း ဢႃႇယု 20 ပီလႄႈ တႃႇၵေႃႉၼိုင်ႈတႄႉ ဢမ်ႇပႆႇလႆႈႁူႉၸိုဝ်ႈသေ ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉၵေႃႈ ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉၵေႃႈ ဢမ်ႇပႆႇပွႆႇပၼ်ၶိုၼ်းဝႃႈၼႆ။ လႆႈႁူႉဝႃႈ ယၢမ်းလဵဝ် တပ်ႉသိုၵ်းၸိုင်ႈတႆး SSPP တပ်ႉသိုၵ်းၸိုင်ႈတႆး SSPP လႄႈ တင်းသိုၵ်းမၢၼ်ႈ တင်းတိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉယူႇလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈလႆႈမႆႈၸႂ် ၵူဝ်သွင်ၽၢႆႇၶိုၼ်းပဵၼ်ပၢင်တိုၵ်းၵၼ်ထႅင်ႈ ဝႃႈၼႆ။ ဢၼ်ၼႆႉတႄႉ ၶႃႈႁဝ်းယုမ်ႇယမ်ဝႃႈ ပၢင်တိုၵ်းဢၼ်ၼႆႉ တေပဵၼ်ပၢင်တိုၵ်းဢၼ်လူဝ်ႇလႆႈ မီးလွင်ႈငိုၼ်းတွင်း ၼႂ်းၸုမ်းၵျႃးၽႅၼ်ႉၼၼ်ႉသေ ၸင်ႇလႆႈၼမ်ၼမ်ႉယၵ်ႉမိုဝ်းၵၼ်တင်းသိုၵ်းမၢၼ်ႈသေလႅဝ်း ၸင်ႇလႆႈဝႃႈ ဢဝ်ပၢင်တိုၵ်းႁဵတ်းၼႃႈတိူဝ်ႉသေ တႃႇဝႃႈၵူၼ်းမိူင်းတေငိူဝ်ႈႁႃႉ ဢမ်ႇၼၼ် ၵူၼ်းမိူင်းတေယုမ်ႇယမ်ၶဝ်ထႅင်ႈႁႃႉၼႆၼၼ်ႉ ၶႃႈႁဝ်းၸၢႆးဝၼ်းတိုၼ်းယုမ်ႇယမ်ဝႃႈ ဢၼ်ၼႆႉပဵၼ်ၽႅၼ်ၵၢၼ်ၼႂ်းမုၵ်ႉၸုမ်းၶူဝ်းၶဵဝ် SSPP လႄႈ ပဵၼ်ၽႅၼ်ၵၢၼ်သိုၵ်းမၢၼ်ႈ ဢၼ်ဢဝ်တေယၢႆႉဢဝ်ၸုမ်းၵျႃးၽႅၼ်ႉ တီႈၸႄႈဝဵင်းမိူင်းၵိုင် လႄႈ ၼႂ်းၸႄႈဝဵင်းၵေးသီး တေၶိုၼ်ႈမိူဝ်းပွႆႇထႅင်ႈ ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ ပဵၼ်ၽၢႆႇဢၼ် SSPP ၶဝ်တဵမ်တူဝ်ဝႆႉတႃႇသေႇလႄႈ ဢၼ်ၵူၼ်းလူင်ၽူႈဢွၼ်ႁူဝ်သိုၵ်းမၢၼ်ႈလႄႈ တင်းၼႂ်းမုၵ်ႉၸုမ်း SSPP ၶူဝ်းၶဵဝ်ၶဝ်ဢုပ်ႇၵၼ်တႄႉ လႆႈၶၢဝ်ႇမႃးဝွင်ႈဝွင်ႈဝႅင်ႈဝႅင်ႈဝႃႈ ၶဝ်တေဢဝ်ၽႅၼ်ၵၢၼ်ဢၼ်ၼႆႉသေ ပေႃးဝႃႈသိုၵ်းမၢၼ်ႈတၢႆၼိုင်ႈၵေႃႉ ႁႂ်ႈတီႉၺွပ်းၵူၼ်းမိူင်းၵႂႃႇပေႃႉထုပ်ႉၸႅတ်ႈထၢမ်သေ ပေႃးႁၢဝ်ႈႁႅင်းၵေႃႈဢမ်ႇပဵၼ်သင် ၵူၺ်းၵႃႈ သိုၵ်းမၢၼ်ႈတေဢမ်ႇလႆႈဢဝ်ထိုင်တၢႆၼႆ။ ဢၼ်ၼႆႉပေႃးပဵၼ်ၽႅၼ်ၵၢၼ် SSPP ၶဝ်လၢတ်ႈမႃးၸိူင်ႉၼႆၼႆႉ မၼ်းပဵၼ်ၵၢၼ်ဢၼ်တီႈ SSPP ဢမ်ႇမီးလွင်ႈတၢင်းသင် တႃႇတေဢီးလူၵူၼ်းမိူင်း တေႁဵတ်းႁႂ်ႈၵူၼ်းမိူင်းတုၵ်ႉၶယၢပ်ႇၽိုတ်ႇ တေႁဵတ်းႁႂ်ႈၵူၼ်းမိူင်းတူၵ်းတႅမ်ႇၵိၼ်းၸႂ်ဝႆႉၼၼ်ႉတႄႉတႄႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဢဝ်ႁူမ်ႇလူမ်ႈလႄႈ ၵၢၼ်တူၺ်းထိုင်ၵူၼ်းမိူင်းၼၼ်ႉ SSPP တူဝ်တၼ်း တႃႇတေႁဵတ်းဝႆႉပၼ် ၼႂ်းၶၢဝ်းတၢင်းၼႃႈႁိုဝ် ဢမ်ႇၼၼ် မိူဝ်ႈပူၼ်ႉမႃးၸိူဝ်းၼႆႉ SSPP ဢမ်ႇမီးဝၼ်းတႃႇတေမူၼ်ႉမႄးၶိုၼ်းလႆႈသေပွၵ်ႈ။ ၵွပ်ႈပိူဝ်ႈၵၢၼ်တီႈဢၼ်ႁဝ်းၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈပဵၼ်ၵၢၼ်သႄႉၼႄး ၵူၺ်းၵႃႈဢမ်ႇမီးလွင်ႈဢၼ်မူၼ်ႉမႄးသေပွၵ်ႈလႄႈ ႁဝ်းၶႃႈၵူၼ်းမိူင်းၵေႃႈ ဢမ်ႇၸၢင်ႈပိုင်ႈဢိင်ၸႂ်ယႂ်ႇၽႂ် လိူဝ်သေပိုင်ႈဢိင်ၸႂ်ယႂ်ႇၵူၼ်းဢွၵ်ႇၶၢဝ်ႇ ၸႃႉဢၼ်ယူႇတီႈလွတ်ႈၽေးၼၼ်ႉၵူၺ်းယဝ်ႉ ၼႆသေ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉ ၸိူင်ႉႁိုဝ်ၵေႃႈယႃႇ ပုၼ်ႈတႃႇတေႁဵတ်းၵၢၼ်ၸိူဝ်ႉၸၢတ်ႈၵႂႃႇၼၼ်ႉ ဢၼ် SSPP ၶဝ်ႁဵတ်းၼႆႉ ဢမ်ႇၸႂ်ႈၵူၼ်းမိူင်းႁဝ်း ဢမ်ႇၸႂ်ႈတႃႇၸိူဝ်ႉၶိူဝ်းႁဝ်း ဢမ်ႇၸႂ်ႈတႃႇဝၢၼ်ႈမိူင်းႁဝ်း ၶဝ်ၵဝ်းလႄႈႁဵတ်းၵိၼ်ၵၢၼ်ၶီႈၶႃႈ ပႂ်ႉတေႃႇၼႃႈလႄႈလပ်းလင် ႁဵတ်းသင်လႄႈ SSPP ၶဝ် ဢမ်ႇၽွမ်ႉတႃႇတေႁဵတ်းပၼ်တႆးႁဝ်းၶႃႈသေပွၵ်ႈလႃႇၼႆ။ ဢၼ်ၼႆႉၵေႃႈပဵၼ်လွင်ႈတၢင်းဢၼ် SSPP မီးၼမ်ႉၸႂ်ဢၼ်ၸၼ်ႉတႅမ်ႇ ဢမ်ႇမီးလွင်ႈတၢင်းဢၼ်ၽဵင်ႇပဵင်း ဢမ်ႇမီးၵေႃႉဢၼ်တေႁဵတ်းႁႂ်ႈ SSPP ၼၼ်ႉလူႉၵွႆၵႂႃႇလႆႈၶႃႈႁႃႉၼႆ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းမႃးတူၺ်းၽႅၼ်ၵၢၼ် SSPP လႄႈ မၢၼ်ႈတေယၢႆႉၸုမ်းၵျႃးၽႅၼ်ႉ ၶိုၼ်ႈၵႂႃႇမိူင်းတႆးပွတ်းႁွင်ႇၼႆႉၼႆႉ မၼ်းပဵၼ်မီးလွင်ႈတုမ်ႉတိူဝ်ႉၵူၼ်းမိူင်းၸိူင်ႉႁိုဝ် ဢၼ်ဝႃႈၼၼ်ႉ ၽၢႆႇသိုၵ်းမၢၼ်ႈတၢႆၼိုင်ႈၵေႃႉ သမ်ႉႁႂ်ႈသိုၵ်းမၢၼ်ႈၼၼ်ႉ ပေႃႉထုပ်ႉၸႅတ်ႈထၢမ်ၵူၼ်းမိူင်း ႁႂ်ႈၼႄးၵူၼ်းမိူင်းဝႃႈပဵၼ်ၸႂ်သိုၵ်းတႆးၼႆသေ ပေႃႉထုပ်ႉၵူၼ်းမိူင်း ဢၼ်ဢမ်ႇႁူႉတၢင်းၽိတ်းသင်ၼၼ်ႉၼႆ။ ၼႂ်းၸုမ်းၽူႈဢွၼ်ႁူဝ်ငိူဝ်ႈၸိူဝ်းၼႆႉ မိူဝ်ႈလႂ်မၼ်းတေတၢႆ မိူဝ်ႈလႂ်မၼ်းတေႁၢႆၼႆၼၼ်ႉ ၶႃႈႁဝ်းၵေႃႈ မုင်ႈမွင်းဝႆႉဝႃႈ ဝၼ်းၼိုင်ႈမႃး မၼ်းတေပဵၼ်ၵၢၼ်ဢၼ်တီႈဝႃႈ ၵၢၼ်ဢမ်ႇယုမ်ႇယမ်ၵၼ်ၼၼ်ႉ မၼ်းတေႁဵတ်းႁႂ်ႈၼႂ်းမုၵ်ႉၸုမ်းၶဝ် တူၵ်းတႅမ်ႇတႄႉတႄႉဝႃႈဝႃႈၼၼ်ႉၶႃႈယဝ်ႉ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေၵိုတ်းၶၢဝ်ႇဝႆႉမွၵ်ႈၵႃႈၼႆႉသေ ၽၢၵ်ႇပီႈၼွင်ႉၽူႈပၼ်ႁႅင်းၶၢဝ်ႇ ၶၢဝ်ႇၸႂ်ဝၼ်း ပၼ်တၢင်းႁၼ်ထိုင်လႄႈ သူင်ႇၶၢဝ်ႇဢၼ်ထုၵ်ႇမႅၼ်ႈ သိုဝ်ႈသႂ်ၼၼ်ႉ မႃးပၼ်ၼမ်ၼမ်ၶႃႈ။ ၼင်ႇႁိုဝ်ၵူၼ်းမိူင်းႁဝ်းၶႃႈလႄႈ တပ်ႉသိုၵ်းႁဝ်းၶႃႈ တေပွင်ႇၸႂ်လႄႈ မူၼ်ႉမႄးၶိုၼ်း။ ၵူၺ်းၵႃႈ ဢၼ်ပေႃးႁဝ်းၶႃႈ လႆႈႁၼ်ပိူၼ်ႈပေႃႉထုပ်ႉသိုၵ်းၸုမ်းလႂ်ဢမ်ႇဝႃႈ ဢၼ်လႆႈပေႃႉထုပ်ႉၵူၼ်းမိူင်းႁဝ်းၶႃႈၵႂႃႇၼၼ်ႉ တေလႆႈဢွၵ်ႇၶၢဝ်ႇပၼ်ၸိူင်ႉႁိုဝ်ၼႆ ယွၼ်းႁႂ်ႈပီႈၼွင်ႉၽူႈႁၵ်ႉၸိူဝ်ႉၸၢတ်ႈလႄႈ ၽူႈႁၵ်ႉၵၢၼ်ၶၢဝ်ႇငၢဝ်း ၽူႈႁၵ်ႉၵၢၼ်လွင်ႈထုၵ်ႇမႅၼ်ႈႁဝ်းၶဝ် ပွင်ႇၸႂ်သေ ၸွႆႈၵၼ် ပဵၼ်ႁူပဵၼ်တႃ ၼင်ႇႁိုဝ်ႁဝ်းၶႃႈ ၵူၼ်းမိူင်းတေယူႇငၢႆႈၵိၼ်လူမ် ၼင်ႇႁိုဝ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း တေလႆႈပွင်ႇၸႂ် ၼိူဝ်ၵၢၼ်ၸိူဝ်ႉၸၢတ်ႈ ၼိူဝ်ၵၢၼ်ဝၢၼ်ႈမိူင်း ၼိူဝ်တပ်ႉသိုၵ်းဢၼ်ဝႃႈၼၼ်ႉ ႁဝ်းၶႃႈတေၶတ်းၸႂ်သူင်ႇၶၢဝ်ႇ ပၼ်ၶၢဝ်ႇႁႂ်ႈပေႃးသႅင်လႅင်း။ လွင်ႈတၢင်းပႅင်းလႄႈႁၵ်ႉၵၼ်ၼၼ်ႉ ဢမ်ႇဝႃႈတပ်ႉသိုၵ်းလႄႈၵူၼ်းမိူင်း တိုၼ်းတေလႆႈႁူမ်ႈၵၼ်သေ ႁိူဝ်ႈႁိူင်းၵႂႃႇၸွမ်းၵၼ်။ ဢမ်ႇၸႂ်ႈတပ်ႉသိုၵ်းႁိူဝ်ႈႁိူင်း ၵူၼ်းမိူင်းၵွတ်ႇၽၢၼ်၊ ဢမ်ႇၸႂ်ႈၵူၼ်းမိူင်းမၢၵ်ႈမီး တပ်ႉသိုၵ်းတေလႆႈၵိၼ်ၵႅပ်ႈ ဢမ်ႇၸႂ်ႈ။ ၼိုင်ႈၵူၼ်းမိူင်းၵတ်းယဵၼ် ၼိုင်ႈၵူၼ်းမိူင်းဢမ်ႇမီးၽေးၶဵၼ် တပ်ႉသိုၵ်းႁဝ်းၶႃႈ တိုၼ်းတေႁိူဝ်ႈႁိူင်းၶိုၼ်ႈယႂ်ႇၵႂႃႇ ဝၼ်းတႃႇမိူဝ်းၼႃႈ ဢၼ်ဝႃႈၼၼ်ႉ တေပဵၼ်တွၼ်ႈသွၼ် ပုၼ်ႈတႃႇတႆးႁဝ်းၶႃႈၵူႈၵေႃႉယူႇ။ ၵူၺ်းၵႃႈ တႆးႁဝ်းၶႃႈၵူႈၵေႃႉ ပႆႇမေႃဝူၼ်ႉ ပႆႇမေႃၸဵၼ်းၸႃး ဢၼ်ဝႃႈၼၼ်ႉ ၶႃႈႁဝ်းၸၢႆးဝၼ်းၵေႃႈ ပဵၼ်ဢၼ်ၸႂ်လဵၵ်ႉၸွမ်းတႄႉတႄႉၶႃႈ။ မႂ်ႇသုင်ၶႃႈ။